မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ်ႁႃႈလွင်ႈၼိုင်ႈၶမ်ႈ တူၵ်းမႅၼ်ႈဝၼ်းတိတ်ႉ ဝၼ်းထီႉ 13 ဝၼ်း လိူၼ်ထူၼ်ႈ 4 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်း။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လုၵ်ႈဢွၼ်ႇႁဵၼ်းဝဵင်းလဝ်ႉၵၢႆး ဢွၼ်ၵၼ်ၸႂ်ႉတိုဝ်းသူႇသမ်းၵိၼ်ယႃႈမဝ်းၵမ်မႃးႁၢဝ်ႈႁႅင်းၼႆၶႃႈဢေႃႈ။ တီႈဝဵင်းလဝ်ႉၵၢႆး ၼႃႈလိၼ်ၵုမ်းၵမ်တပ်ႉသိုၵ်းၵူဝ်းၵၢင်ႉၼၼ်ႉ လုၵ်ႈဢွၼ်ႇႁဵၼ်း ဢမ်ႇၼၼ်ၵေႃႈ လုၵ်ႈဢွၼ်ႇၵျွင်း ဢွၼ်ၵၼ်ၸႂ်ႉတိုဝ်းသူႇသမ်းၵိၼ်ယႃႈမဝ်းၵမ်ၵၼ်မႃးႁၢဝ်ႈႁႅင်းၼႆ လႆႈႁူႉၸွမ်းတီႈၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆၶႃႈဢေႃႈ။ ၽူႈၸၢႆးၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၵူၼ်းၼုမ်ႇလုၵ်ႈဢွၼ်ႇၵျွင်းလဝ်ႉၵၢႆးၼႆႉ ဢွၼ်ၵၼ်ၸႂ်ႉတိုဝ်းယႃႈမဝ်းၵမ်ၶႃႈဢေႃႈ။ ဢွၼ်ၵၼ်သူႇယႃႈၶႄႇပႃးႁေၶႃႈ လုၵ်ႈဢွၼ်ႇၸိူဝ်းၼႆႉ ဝႃႈၼင်ႇၼႆ။ လိူဝ်ၼၼ်ႉၵေႃႈ လုၵ်ႈဢွၼ်ႇႁႃႈသႅၼ်း ဢႃႇယု 12 ပီ 13 ပီ ၸိူဝ်းၼႆႉ ဢွၼ်ၵၼ်သူင်ၵၼ်ၵိၼ်ယႃႈၶႄႇ ယႃႈမႃႉ ယႃႈၽိူၵ်ႇ ယႃႈဢၢႆႉ ၸိူဝ်းၼႆႉ။ သိုပ်ႇလၢတ်ႈဝႃႈ ၵမ်ႈၼမ်တႄႉ လုၵ်ႈဢွၼ်ႇၵူၼ်းမီးငိုၼ်းၶဝ်ၼၼ်ႉၶႃႈၼႄႇ ဢၼ်ၵိၼ်ၵႅမ်ႈၼႃႇၼႆႉ။ ဝဵင်းလဝ်ႉၵၢႆးၼႆႉသမ်ႉ ပဵၼ်ဝဵင်းဢၼ်သိုဝ်ႉယႃႈမဝ်းၵမ်လႆႈငၢႆႈၸဵမ်လႂ်ၶႃႈလႄႈၼေႃႈ လၢတ်ႈၼင်ႇၼႆ။ ယၢမ်းလဵဝ် ယွၼ်ႉပိူဝ်ႈဝႃႈ လုၵ်ႈဢွၼ်ႇၵေႃႉလဵၵ်ႉသႅၼ်းဢွၼ်ႇၶဝ်ၵေႃႈ ဢွၼ်ၵၼ်မေႃၵိၼ်ယႃႈၵိၼ်ၽိၼ်ႇမႃးလႄႈ ၵေႃႉဢၼ်ပဵၼ်ၵူၼ်းလူင်ပေႃႈမႄႈတႄႉၵေႃႈ ဢွၼ်ၵၼ်မႆႈၸႂ်လွင်ႈၸိူဝ်းၼႆႉ။ ဝဵင်းလဝ်ႉၵၢႆးၼႆႉ ၵူၼ်းၵိၼ်ယႃႈၵေႃႈၼမ် ၽူႈလၵ်ႉၸၵ်ႉၶုတ်ႈၵေႃႈလိူင်ႇ တေႃႈၼင်ႇၸွမ်းႁူင်းယႃ တင်းၺႃးလၵ်ႉၶႃႈဢေႃႈ။ ၽူႈလၵ်ႉၶဝ်ၼႆႉလႄႈ လၵ်ႉဢဝ်ၶဝ်ႈၽၵ်း ၶွင်ၵိၼ်ၶွင်ယႅမ်ႉ ၵူၼ်းပဵၼ်ၶဝ်ၼၼ်ႉၶႃႈၼႃႇ လႆႈဝႆႉသတိႁေယူႇၶႃႈဢေႃႈ။ တေႃႈၼင်ႇၶွင်ၵိၼ်ၶွင်ယႅမ်ႉ တမ်ႉဢမ်ႇၵိုတ်းဢမ်ႇၵျၢၼ်ႇ ငိုၼ်းဝႃႈၶမ်းဝႃႈ ၸိူဝ်းၼႆႉတႄႉ ဢမ်ႇလူဝ်ႇလၢတ်ႈၶႃႈယဝ်ႉ။ ၵူၼ်းပဵၼ်ဢၼ်ၶိုၼ်ႈႁူင်းယႃတီႈဝဵင်းလဝ်ႉၵၢႆး ၶၢဝ်းတၢင်း 7 လိူၼ် ၵေႃႉၼိုင်ႈလၢတ်ႈၼင်ႇၼႆ။ ယွၼ်ႉပိူဝ်ႈၽွၼ်းယွၼ်ႈပၼ်ႁႃၵၢၼ်ၸႂ်ႉတိုဝ်းယႃႈမဝ်းၵမ်ၸိူဝ်းၼႆႉသေလႄႈ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ် ပဵၼ်ၼႃႈတီႈသိုၵ်းၵူဝ်းၵၢင်ႉၶဝ်လႄႈ ၶဝ်ဢဝ်လိူင်ႈပၼ်တၢမ်ႇယူႇၼႆသေတႃႉၵေႃႈ ငဝ်းလၢႆးၼႂ်းပိုၼ်ႉတီႈသမ်ႉ ၶဝ်ဢမ်ႇၵုမ်းၵမ်ၽဵဝ်ႈမူၺ်ႉလႆႈၼင်ႇတဵမ်တဵမ်ထူၼ်ႈထူၼ်ႈ။ ၼွၵ်ႈလိူဝ်ဝဵင်းဢၼ်တိတ်းၸပ်းလႅၼ်လိၼ်ယဝ်ႉ မိူၼ်ၼင်ႇမိူင်းတႆး မိူင်းမၢၼ်ႈ ပတ်းပိုၼ်ႉ ၼႂ်းၶၢဝ်းတၢင်း 2-3 ပီမႃးၼႆႉ လႆႈႁၼ်ၵူၼ်းၼုမ်ႇၶဝ်သူင်ၵၼ်သူႇၸႂ်ႉယႃႈမဝ်းၵမ် ၽွင်ၶႄႇ ႁႅပ်ႉပီႇဝတ်ႉထႃး ၸဵမ်ၵူၼ်းယိင်းၸဵမ်ၵူၼ်းၸၢႆး ဝႅၼ်ၵႃႈဝႅၼ်ႁွင် ပဵၼ်တူဝ်ယၢင်ႇဢမ်ႇလီမဵဝ်းၼိုင်ႈသေလႄႈ မၢင်ၵေႃႉမၢင်ၵူၼ်း ယင်းၶျွတ်ႉယႃႈသေတၢႆၵေႃႈမီးၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ လုၵ်ႈဢွၼ်ႇႁဵၼ်းဝဵင်းလဝ်ႉၵၢႆး ဢွၼ်ၵၼ်ၸႂ်ႉတိုဝ်းသူႇသမ်းၵိၼ်ယႃႈမဝ်းၵမ်မႃးႁၢဝ်ႈႁႅင်းၼၼ်ႉၶႃႈဢေႃႈ။ သိုပ်ႇတူၺ်းထႅင်ႈဝႃႈ ယူႇၽၢႆႇတႂ်ႈၵုမ်းၵမ်သိုၵ်းၵူဝ်းၵၢင်ႉၼႆႉ ဢမ်ႇမီးလွင်ႈလွတ်ႈၽေးမိူၼ်ၼင်ႇၶၢဝ်ႇႁူင်လိုဝ်း။ ဝၢႆးၽႅၼ်ယၢၼ်ႇသိုၵ်း 1027 ယဝ်ႉ ၼႂ်းၶၢဝ်းယၢမ်းသိုၵ်းၵူဝ်းၵၢင်ႉၵုမ်းၵမ်မႃးပီပၢႆ ၵူၼ်းမိူင်းၸိူဝ်းယူႇသဝ်းၼႂ်းဝဵင်းသႅၼ်ဝီ ဢမ်ႇမီးၵၢၼ်တႃႇႁဵတ်းႁႃၵိၼ်လဵင်ႉတွင်ႉငၢႆႈလူမ် မိူၼ်မိူဝ်ႈဢွၼ်တၢင်းသေလႄႈ ပၢႆးမၢၵ်ႈမီးဢမ်ႇၶႅမ်ႉ ႁႃၵိၼ်ၸၢင်ႈႁဵတ်းၵၢၼ်ၵေႃႈလႆႈၵႃႈႁႅင်းဢေႇ ၶၢႆၶူဝ်းၵုၼ်ႇၵူႈၸိူဝ်ႉလႄႈ ၽၵ်းၶဵဝ်ၵေႃႈဢမ်ႇလႆႈၼမ်ႉတွၼ်းၼမ်။ ၽွင်းၵူၼ်းမိူင်းပႆႇတင်ႈတူဝ်ၵၢၼ် ပၢႆးမၢၵ်ႈမီးပႆႇၶႅမ်ႉလႅပ်ႈ ႁင်းၽႂ်မၼ်း ယင်းတိုၵ်ႉလႆႈယၢပ်ႇၵိၼ်းၸႂ် တႃႇႁႃလဵင်ႉမုင်ႉႁေႃႁိူၼ်းယူႇၼၼ်ႉ ၽၢႆႇသိုၵ်းၵူဝ်းၵၢင်ႉသမ်ႉ ပေႃးၶိုင်ၵဵပ်းငိုၼ်းယွၼ်းၶွၼ်ႇ တႃႇလဵင်ႉၵူၼ်းသိုၵ်းယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းသႅၼ်ဝီ ယူႇယၢပ်ႇၵိၼ်းၸႂ်မႃး ၵူႈမိူဝ်ႈၵူႈဝၼ်းၼႆ ၼၢင်းလူႇ ၵူၼ်းမိူင်းသႅၼ်ဝီၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႆႉၼင်ႇၼႆၶႃႈဢေႃႈ။ မဵဝ်းၵူၼ်းၶၢႆတၢင်းၶၢႆၼႆၶႃႈၼႃႇၼေႃႈ မၢင်ဝၼ်းၵေႃႈၶၢႆလႆႈ မၢင်ဝၼ်းၵေႃႈယင်းဢမ်ႇလႆႈၵႄႈလၢင်းမၼ်းၵွၼ်ႇ။ ၸူဝ်ႈၶၢဝ်းယၢမ်းၶဝ်မႃးပိုတ်ႇပၢင်လွင်းၼႆႉ တၢင်းၶၢႆၵေႃႈဢမ်ႇၶၢႆလီ ဢမ်ႇပေႃးမီးၵူၼ်းသိုဝ်ႉၵိၼ်။ ပိူၼ်ႈဢဝ်ငိုၼ်းၵႂႃႇၸၢႆႇတီႈပၢင်လွင်းမူတ်း ပၢႆသိူဝ်ႈလိူဝ် လူဝ်ႇလဵင်ႉၼႃႈႁိူၼ်း ၶၼ်ၵုၼ်ႇၶၼ်ၼမ်ႉမၼ်းၵေႃႈၵႃႈထႅင်ႈ။ ဢၼ်ႁႃလႆႈႁေ ဢၼ်လူဝ်ႇလႆႈၸၢႆႇႁေ သမ်ႉပေႃးဢမ်ႇၶႂ်ႈၵုမ်ႇၵၼ်ယဝ်ႉ။ ၵမ်းၼႆႉသမ်ႉဝႃႈ ၽႂ်ၶၢႆတၢင်းၶၢႆၵေႃႈ တေလႆႈသၢင်ႈၶွၼ်ႇပၼ်တီႈၵူဝ်းၵၢင်ႉၶဝ်ၼႆထႅင်ႈဝႃႈ မိူၼ်ၵၼ်တင်းၶဝ်မႃးမိပ်ႇငႅၼ်းတေႃႇႁဝ်းၵူၼ်းမိူင်းထႅင်ႈၵူၺ်းဢိူဝ်ႈ ဝႃႈၼင်ႇၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ ပေႃးထိုင်မႃးႁၢင်လိူၼ်ထူၼ်ႈ 4 ၼႆႉ သိုၵ်းၵူဝ်းၵၢင်ႉတေၸႂ်ႉၵူၼ်းၶၢႆၵုၼ်ႇလႄႈ ၵူၼ်းၶၢႆၽၵ်းၶဵဝ် ၸွမ်းသွင်ၽႃႇၶၢင်ႈတၢင်းလူင် တီႈဝဵင်းသႅၼ်ဝီၼႆႉ ၶၢႆႉၶဝ်ႈၵႂႃႇၶၢႆတီႈၼႂ်းၵၢတ်ႇမႂ်ႇ ဢၼ်တေပိုတ်ႇတီႈႁိမ်းတူဝ်းၵဵတ်ႉ ဢေးသျႃးဝေႃး ဢိူင်ႇပၢင်လေႃႉၼၼ်ႉ။ တီႈၵၢတ်ႇမႂ်ႇဢၼ်တေပိုတ်ႇၼၼ်ႉ သိုၵ်းၵူဝ်းၵၢင်ႉႁႂ်ႈၵူၼ်းမိူင်းၶၢတ်ႈဢဝ်သေ ပေႃးပဵၼ်ႁွင်ႈၶၢႆယႃႈယႃ 1 လိူၼ်တေလႆႈပၼ် 500,000 ပျႃး၊ ႁၢၼ်ႉၶၢႆမၢၵ်ႇမႆႉမၢၵ်ႇတွၵ်ႇသမ်ႉ 1 လိူၼ် 50,000 ပျႃး၊ ႁွင်ႈၶၢႆၽၵ်းၶဵဝ်သမ်ႉ 1 လိူၼ်လႂ် 20,000 ပျႃးလႄႈ ၵႃႈၵဵပ်းယုၵ်းယၵ်းသမ်ႉ 1 လိူၼ် 15,000 ပျႃး။ ၶွၼ်ႇတင်းသဵင်ႈၼႆႉ တေလႆႈသၢင်ႈပၼ်တီႈသိုၵ်းၵူဝ်းၵၢင်ႉၶဝ်တင်းသဵင်ႈၼႆ ၼၢင်းလႅင် ၵူၼ်းၶၢႆၽၵ်းၶဵဝ်ၼႂ်းဝဵင်းသႅၼ်ဝီ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆၶႃႈဢေႃႈ။ တွၼ်ႈတႃႇၵူၼ်းၸိူဝ်းၶၢႆၽၵ်းယိူဝ်ႈၼၢင်းၶဵဝ် ဢိတ်းဢွၼ်ႇဢွတ်း ၸိူင်ႉၼင်ႇႁဝ်းၶႃႈတႄႉၵေႃႈ ယၢပ်ႇႁႅင်းယူႇဢေႃႈ။ ၶၢႆၵၢတ်ႇသမ်ႉဢမ်ႇလႆႈၼမ်ႉတွၼ်းၼမ် လၢတ်ႈၼင်ႇၼႆ။ မိူဝ်ႈသိုၵ်းၵူဝ်းၵၢင်ႉတင်းၸုမ်းဢူၺ်းလီၶဝ် ႁူမ်ႈၵၼ်ပိုတ်ႇၽႅၼ်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉ ပိုၼ်ၽၢဝ်ႇႁႂ်ႈလုမ်ႈၾႃႉႁူႉဝႃႈ ပိူဝ်ႈတႃႇတေႃႇသူႈတိုၵ်းတေႃးပႅတ်ႈၸဝ်ႈဢႃႇၼႃႇသေ ႁႂ်ႈၵူၼ်းမိူင်းၵႂႃႇမႃးပႆႁဵတ်းႁႃၵိၼ်လႆႈထၢင်ႇႁၢင်ႈလွတ်ႈလႅဝ်း မီးလွင်ႈႁူမ်ႇလူမ်ႈလိူဝ်ၵဝ်ႇ ဝႃႈၼင်ႇၼႆသေတႃႉၵေႃႈ ဝၢႆးလင်ၵုမ်းၵမ်လႆႈဝဵင်းမႃးယဝ်ႉ တၢင်းႁဵတ်းသၢင်ႈသိုၵ်းၵူဝ်းၵၢင်ႉၼႆႉ ဢမ်ႇမိူၼ်ၸွမ်းၼင်ႇပိုၼ်ၽၢဝ်ႇဝႆႉၼၼ်ႉၼႆ ၸၢႆးသၢင်ႇဢၢႆႈ ၵူၼ်းဝဵင်းသႅၼ်ဝီၵေႃႈလၢတ်ႈၼင်ႇၼႆ။ မိူဝ်ႈတႄႇတႄႇၶဝ်ႈမႃးယူႇတႄႉ ၶဝ်ဢမ်ႇဝႃႈသင်ၼင်ႇၵဝ်ႇ၊ ၵူၺ်းမိူဝ်ႈလဵဝ်တႄႉ လႆႈၵူဝ်ၵူႈလွင်ႈၵူႈၽၢႆႇယဝ်ႉ။ လႆႈၵူဝ်ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ် ဢမ်ႇပၼ်ၵူၼ်းမိူင်းလၢတ်ႈၵႂၢမ်းၶႃႈလူင်။ ၽိတ်းႁႃႉထုၵ်ႇႁႃႉၼႆၵေႃႈ ဢမ်ႇၸႂ်ႈသေ တွင်ႈထၢမ်တူၺ်းလီလီ။ ပေႃးၶဝ်ထၢင်ႇထိူမ်ၼိူဝ်ၵူၼ်းၵေႃႉၼၼ်ႉၼႆၵေႃႈ ၶဝ်တေႁွင်ႉဢဝ်ၵႂႃႇၵမ်းလဵဝ်။ ၶေႃႈၵႂၢမ်းဢၼ်ဝႃႈ ႁဝ်းၶႃႈတေယွၼ်းသပ်းလႅင်းၼႆၼၼ်ႉ တိုၼ်းဝႃႈဢမ်ႇမီးၶႃႈ။ ၶဝ်ဢမ်ႇပၼ်လၢတ်ႈႁေဢိတ်း ဝၢႆးမႃးၵေႃႈ ထုပ်ႉထုပ်ႉပေႃႉပေႃႉႁႅမ်ႁႅမ်ၼၼ်ႉၶႃႈၼႃႇ။ ၵူၼ်းၵေႃႉၼၼ်ႉ မီးတၢင်းၽိတ်းတႄႉႁႃႉ ဢမ်ႇမီးတၢင်းၽိတ်းတႄႉႁႃႉၼႆ ၶဝ်ဢမ်ႇဝႃႈၸိူင်ႉၼၼ်ၶႃႈလူး လၢတ်ႈၼင်ႇၼႆၶႃႈဢေႃႈ။ တီႈဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ မိပ်ႇငႅၼ်း တဵၵ်းႁႂ်ႈၵူၼ်းမိူင်းၶၢတ်ႈပၼ်ဢွင်ႈတီႈလိၼ် တႃႇၽုၵ်ႇဢွႆႈလႄႈ ႁဵတ်းသူၼ်ၵူၺ်ႈ ၸိူဝ်းၼႆႉၵူၺ်းဢမ်ႇၵႃး တဵၵ်းႁႂ်ႈၵူၼ်းဝၢၼ်ႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈဝၢၼ်ႈလႂ် ဢေႇသုတ်းမၼ်းသွင်ၵေႃႉ။ သင်ၸိူဝ်ႉဝႃႈ ဢမ်ႇႁႃပၼ်လႆႈၸိုင် သိုၵ်းၵူဝ်းၵၢင်ႉၶဝ် ၺွပ်းဢဝ်ၵူၼ်းၼုမ်ႇ ထိုင်ၼႂ်းဝၢၼ်ႈၼႂ်းသူၼ် ႁင်းၵူၺ်းထႅင်ႈ။ ၼႂ်းၶၢဝ်းယၢမ်းဝၢၼ်ႈမိူင်းသုၵ်ႉဢူၼ် ငဝ်းလၢႆးဢမ်ႇတၢႆတူဝ်ၼႆႉ သိုၵ်းၵူဝ်းၵၢင်ႉ ဢဝ်ၾိင်ႈထုင်းၸၢဝ်းၶိူဝ်း ႁဵတ်းပဵၼ်ၶေႃႈဢၢင်ႈ ႁဵတ်းၼႃႈတိူဝ်ႈသေလႄႈ ပၼ်ငိုၼ်းၵွင်ၵၢင် တီႈၽူႈယႂ်ႇၵူၼ်းလူင် ၼႂ်းဝဵင်းၼႂ်းပွၵ်ႉၼႂ်းဢိူင်ႇ ၸိူဝ်းၼႆႉယဝ်ႉ တဵၵ်းၸႂ်ႉႁဵတ်းပွႆးလၢမ်းၵိုၼ်းၶွၼ်ႈ ၼႂ်းပိုၼ်ႉတီႈ ပိူဝ်ႈတႃႇပိုတ်ႇလႆႈပၢင်တေႃႇလွင်းၵႂႃႇ ဢမ်ႇထၢတ်ႇဢမ်ႇဝၢႆး။ လႆႈႁူႉထႅင်ႈဝႃႈ ၼႂ်းၶၢဝ်းတၢင်းသိုၵ်းၵူဝ်းၵၢင်ႉ ၵုမ်းၵမ်မႃး ၶၢဝ်းတၢင်းႁိုင်ပီပၢႆ တီႈဝဵင်းသႅၼ်ဝီၼႆႉ မီးပၢင်တေႃႇလွင်း ႁူင်းမိပ်ႇၼူတ်ႈ ႁူင်းပျေႃႇမူၼ်ႈ ၼမ်မႃးသေလႄႈ ႁဵတ်းႁႂ်ႈၾိင်ႈယၢမ်းၵူၼ်းမိူင်းလူႉၵူၺ်းဢမ်ႇၵႃး ဢမ်ႇမီးမၢႆမီႈသူမ်ႇငမ်းလႄႈ ၽူႈလၵ်ႉၸၵ်ႉၶုတ်ႈ ၵူၼ်းၸူၼ်ၵေႃႈၼမ်မႃး ထိုင်တီႈလႆႈဢဝ်ၵွင်ႈယိုဝ်းၵၼ်တၢႆ ဢဝ်ၶွၼ်ႉပေႃႉထုပ်ႉၵၼ်တၢႆ ၸဵမ်ၸိူဝ်းၼႆႉၵေႃႈ မီးမႃးလၢႆပွၵ်ႈလၢႆၵမ်း။ ဝၢႆးလင်ၽႅၼ်ယၼ်ႇသိုၵ်း 1027 မိူင်းတႆးပွတ်းႁွင်ႇယဝ်ႉၼၼ်ႉ မိူင်းႁူမ်ႈတုမ်လႆႈႁူပ်ႉၽေးၽႅၼ်ႇလိၼ်ဝႆ ဢိင်ႇသၼ်ႇႁၢဝ်ႈႁႅင်းလႄႈ ႁဵတ်းႁႂ်ႈသဵၼ်ႈတၢင်းၵႃႉၶၢႆၶၢတ်ႇ ပဵၼ်ပွတ်းပဵၼ်တွၼ်ႈ ၶၢဝ်းတၢင်းၸဝ်ႈလူတ်ႉၵႃး တေႃႉၵုၼ်ႇယၢပ်ႇၵိၼ်းႁႅင်းသေ တီႈဝဵင်းသႅၼ်ဝီၼႆႉ ၶၼ်ၼမ်ႉမၼ်းၵိၼ် လုၵ်ႉတီႈ ၼိုင်ႈၸွႆႉ 8000 ပျႃး ၶိုၼ်ႈၵႂႃႇထိုင် 20000 ပျႃး၊ ၶဝ်ႈသၢၼ် ၼိုင်ႈထူင် 30 ၸွႆႉ 140000 ပျႃး ၶိုၼ်ႈၵႂႃႇထိုင် 200000 ပျႃး။ ယွၼ်ႉၼၼ်လႄႈ ယူႇတီႈၵူၼ်းမိူင်းသေ ၶႂ်ႈႁႂ်ႈသိုၵ်းၵူဝ်းၵၢင်ႉ လူတ်းယွၼ်ႇပၼ်ၵႃႈၶၼ်ၶွၼ်ႇ ဢၼ်တေၵဵပ်းဢဝ်တီႈၵူၼ်းမိူင်းပိုၼ်ႉတီႈၼၼ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းပီ 2024 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇ တီႈၼႂ်းဝဵင်းသႅၼ်ဝီလၢႆလၢႆတီႈ ပွႆႇသႂ်ႇပႃးၵၢတ်ႇလူင်ၼႂ်းၵၢင်ဝဵင်းၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းႁၢမ်းဢွင်ႈတီႈၶၢႆၶူဝ်းၵုၼ်ႇၽၵ်းၶဵဝ်မႃး။ ယၢမ်းလဵဝ်ၵူၼ်းမိူင်းလႆႈဢိပ်းဢွပ်ႉၵၼ်ၶၢႆတၢင်းၶၢႆ ႁိမ်းၶၢင်ႈတၢင်းလူင်ဝဵင်းသႅၼ်ဝီၼၼ်ႉၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ယူႇၽၢႆႇတႂ်ႈၵုမ်းၵမ်သိုၵ်းၵူဝ်းၵၢင်ႉၼႆႉ ဢမ်ႇမီးလွင်ႈလွတ်ႈၽေးမိူၼ်ၼင်ႇၶၢဝ်ႇႁူင်လိုဝ်းယူႇတီႈၼိူဝ်သူဝ်ႇသျႄႇၼၼ်ႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉလႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ သိုပ်ႇတူၺ်းထႅင်ႈဝႃႈ ပၢင်တိုၵ်းသိမ်းတပ်ႉမၢၼ်ႈ ၼႂ်းၸႄႈဝဵင်းၵၢတ်ႇလိူဝ်း ၵလေး ၸႄႈၵႅင်းၼၼ်ႉ သိုၵ်းမၢၼ်ႈတၢႆ 15 ၵေႃႉ။ ယူႇတီႈ သလၢႆးထႅတ်ႉၼီႇ ၽူႈၶၼ်ပၢၵ်ႇသိုၵ်းၶျၢင်း CNF CNA လၢတ်ႈဝႃႈ ၼႂ်းဝၼ်းထီႉ 11 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉ ၸုမ်းလုၵ်ႉၽိုၼ်ႉ တိုၵ်းသိမ်းလႆႈတပ်ႉမၢၼ်ႈ တီႈဝၢၼ်ႈၵႅၼ်ႇတႃႇ ၸႄႈဝဵင်းၵလေး တိူင်းၸႄႈၵႅင်းၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ တီႈၼႂ်းပၢင်တိုၵ်းၼၼ်ႉ သိုၵ်းမၢၼ်ႈတၢႆ 15 ၵေႃႉၼႆႉယူႇ၊ ၽၢႆႇႁဝ်းၶႃႈၵေႃႈ မီးလွင်ႈမၢတ်ႇၸဵပ်းၵမ်ႈၽွင်ႈယူႇၶႃႈ လၢတ်ႈၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ ၽွင်းႁဝ်းၶႃႈပိုၼ်ၽၢဝ်ႇၵိုတ်းတိုၵ်းယူႇၼႆႉ ၽၢႆႇသိုၵ်းမၢၼ်ႈ ၵႆႉၵႆႉမႃးလွၵ်ႇငိုတ်ႈပိုတ်းယိုဝ်းႁဝ်းၶႃႈလႄႈ ႁဝ်းၶႃႈၵေႃႈ ၵႅတ်ႇၶႄတူဝ်ၵူၺ်း တႃႇၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇၼႆသေ ၽၢႆႇသိုၵ်းမၢၼ်ႈသမ်ႉ ဢဝ်ၶၢဝ်းယၢမ်းလီ ပိုတ်ႇပၢင်သိုၵ်းယူႇ သိုပ်ႇလၢတ်ႈၼင်ႇၼႆ။ လွင်ႈပၢင်တိုၵ်း တိုၵ်းသိမ်းတပ်ႉၵႅၼ်ႇတႃႇၼႆႉ ၸုမ်းလုၵ်ႈႁဵၼ်း ABSDF ၵေႃႈ ဢွၵ်ႇၶၢဝ်ႇၼႂ်းဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ၼၼ်ႉမိူၼ်ၵၼ်။ တပ်ႉမၢၼ်ႈတပ်ႉၼိုင်ႈ ၼႂ်းၸႄႈဝဵင်းၵၢတ်ႇလိုဝ်းၼၼ်ႉ ၸုမ်းလုၵ်ႉၽိုၼ်ႉ တိုၵ်းသိမ်းလႆႈယဝ်ႉ၊ သိမ်းလႆႈပႃးၵွင်ႈၵၢင်ႇတင်းၼမ်ယူႇၼႆၶႃႈဢေႃႈ။ တီႈၼႂ်းၼၼ်ႉတႄႉၵေႃႈ သိုၵ်းလုၵ်ႉၽိုၼ်ႉၶဝ် တေသိမ်းလႆႈပႃးၵွင်ႈလၢႆသႅၼ်း တႃႇ 15 လဝ်း၊ ယဝ်ႉၵေႃႈ မၢၵ်ႇလူင် RPG လႄႈ မၢၵ်ႇလူင်တင်းၼမ် ပႃးတင်းမၢၵ်ႇတရူၼ်း ၸိူဝ်းၼႆႉထႅင်ႈ။ ၽၢႆႇသိုၵ်းၶၢင်ၵေႃႈ ပိုၼ်ၽၢဝ်ႇဝႃႈ ၽွင်းတင်းသွင်ၽၢႆႇ ပိုၼ်ၽၢဝ်ႇၵိုတ်းတိုၵ်းၼင်ႇၼႆ၊ ၽၢႆႇၼိုင်ႈသမ်ႉ သိုၵ်းမၢၼ်ႈ ဢဝ်တပ်ႉၵၢင်ႁၢဝ် ထူဝ်းသိုၵ်းတိုၵ်းယူႇလႄႈ ၸင်ႇလႆႈပိုတ်ႇပၢင်တိုၵ်း သိမ်းဝဵင်းဢိၼ်းတေႃႇၼၼ်ႉ ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း သိုၵ်းမၢၼ်ႈ တင်းသိုၵ်းၸၢဝ်းၶိူဝ်းၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ ၵူၼ်းၸၢႆးသႅၼ်းပၢၼ်ၵၢင် လႄႈ ၵူၼ်းၼုမ်ႇတီႈမိူင်းယၢင်း ထုၵ်ႇသိုၵ်းၶၢင် KIA PDF တီႉၺွပ်းၵူႈဝၼ်း။ ၸုမ်းယိပ်းၵွင်ႈၵၢင်ႇၶဝ် ၵဵပ်းသိုၵ်းမႂ်ႇသေ တီႉၺွပ်းဢဝ်ၼုမ်ႇႁၢႆးၸၢႆးယိင်း ၸိူဝ်းမီးဢႃႇယုပၢၼ်ၵၢင် ဝဵင်းမိူင်းယၢင်း ၸႄႈမိူင်းၶၢင်ၼၼ်ႉ ၶႂ်ႈဝႃႈၵူႈဝၼ်းၼႆ လႆႈႁူႉၸွမ်းၶၢဝ်ႇတီႈၵူၼ်းပိုၼ်ႉတီႈၶဝ်ၼင်ႇၼႆၶႃႈဢေႃႈ။ လွင်ႈဢၼ်ၸုမ်းယိပ်းၵွင်ႈၵၢင်ႇၶဝ်တီႉၺွပ်းၼႆႉ ၼႂ်းဝူင်ႈဝၢင်းတွၼ်ႈလိူၼ်ၼႆႉ ပဵၼ်မႃးၼမ်တိူဝ်းလိူဝ်ၵဝ်ႇၼႆ ၵူၼ်းဝဵင်းမိူင်းယၢင်းၵေႃႉၼိုင်ႈလၢတ်ႈၼင်ႇၼႆၶႃႈဢေႃႈ။ လွင်ႈတီႉၺွပ်းၼႆႉ မီးယူႇၵူႈဝၼ်းၵူၺ်း၊ ၼႂ်းၼိုင်ႈဝၼ်းၼႆႉ ၵူၼ်းႁၢႆၵႂႃႇၼိုင်ႈၵေႃႉသွင်ၵေႃႉၵူႈဝၼ်းၶႃႈယဝ်ႉ။ ဢမ်ႇမီးၽႂ်ႁတ်းၵႂႃႇတၢင်းလႂ်ၶႃႈ မိူဝ်ႈလဵဝ်ၼႆႉ လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃးၼႆႉၵေႃႈ လုၵ်ႈႁဵၼ်းဢွင်ႇပူၼ်ႉၸၼ်ႉ 10 15 ၵေႃႉ လႆႈထုၵ်ႇၺႃးတပ်ႉသိုၵ်းႁူမ်ႈပွင်း KIA PDF ၶဝ်တီႉၺွပ်းဢဝ် ၽွင်းၵႂႃႇလဵၼ်ႈမၢၵ်ႇၼင် တီႈပၢင်လဵၼ်ႈမၢၵ်ႇၼင် ၵပူႇသႄႇ ၼႂ်းဝဵင်းၼၼ်ႉထႅင်ႈ။ ၵူၼ်းၼုမ်ႇၸိူဝ်းၼႆႉ ၽူႈမီးပုၼ်ႈၽွၼ်းၼႂ်းဝဵင်းၶဝ် လႆႈတွင်းပၢၼ်ႇငူပ်ႉငီႉၵၼ်တင်း ၸုမ်းယိပ်းၵွင်ႈၵၢင်ႇၶဝ်သေ ၸင်ႇပွႆႇပၼ်ၶိုၼ်း။ ဝၢႆးၼၼ်ႉ ဢမ်ႇႁိုင်သင် တီႉၺွပ်းဢဝ်ၽူႈၸၢႆးၵေႃႉၼိုင်ႈ တီႈႁွင်ႈလဵၼ်ႈသၼုၵ်ႉၵိူဝ်ႇ ၸူႇၶူင်ႇ ဢၼ်မီးပွၵ်ႉၵွင်းဝၢၼ်ႈမႂ်ႇၼၼ်ႉၵႂႃႇသေ တေႃႇထိုင်မိူဝ်ႈလဵဝ် ပႆႇပွႆႇပၼ်ၶိုၼ်း။ ၵူၼ်းပိုၼ်ႉတီႈမိူင်းယၢင်းၼႆႉတႄႉၵေႃႈ ႁူဝ်ၵူၼ်းဢမ်ႇပေႃးမီးၼမ်ၵႃႈႁိုဝ်ၶႃႈ။ ၵူၺ်းၵႃႈ ၵူၼ်းဢၼ်လုၵ်ႉတၢင်ႇတီႈမႃးယူႇသဝ်း မီးတင်းၼမ်လႄႈ ၽႂ်ႁၢႆၵႂႃႇ ဢၼ်ဝႃႈၼၼ်ႉ ဢမ်ႇႁူႉၶႃႈ။ လႆႈငိၼ်းတႄႉၵေႃႈ မီးၵူၼ်းထုၵ်ႇတီႉၺွပ်းယူႇၼႆၶႃႈဢေႃႈ။ ၵူၺ်းၵႃႈ ဢမ်ႇလႆႈႁူႉဝႃႈ တီႉၺွပ်းၽႂ် ပဵၼ်ဝႆႉၸိူင်ႉႁိုဝ်။ ၵဵဝ်ႇလူၺ်ႈလွင်ႈတီႉၺွပ်းၵူၼ်းၼႆႉ မီးတင်းၼမ်ၶႃႈယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ ၼႂ်းဝဵင်းမိူင်းယၢင်းလႄႈ ႁိမ်းႁွမ်းဝဵင်းၼႆႉ မီးဝႆႉၼွၵ်ႈသေ ၶွင်ႇသီႇသိုၵ်းမၢၼ်ႈယဝ်ႉ ၸုမ်းပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇ ဢမ်ႇယွမ်းႁႃႈၸုမ်း ႁူမ်ႈပႃးတင်းၸုမ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉ ၶႂ်ႈဝႃႈၵဵပ်းသိုၵ်းမိူၼ်ၵၼ်ၵူႈၸုမ်းၼႆ လႆႈႁၼ်သိုဝ်ႇၶၢဝ်ႇတႆးလႅင်ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းၸၢဝ်းၶိူဝ်းသိုၵ်းၶၢင် ၵဵပ်းဢဝ်ၵူၼ်းသိုၵ်းမႂ်ႇ ၵႂႃႇၵူႈဝၼ်းၼၼ်ႉၶႃႈဢေႃႈ။ သိုပ်ႇတူၺ်းထႅင်ႈဝႃႈ ဢမေႇရိၵၢၼ်ႇ တေတိူဝ်းၵဵပ်းၶွၼ်ႇၶူဝ်းၵုၼ်ႇမိူင်းၶႄႇ 125%။ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇ ထရမ်ႉ ၵိုတ်းယင်ႉဝႆႉ ၶပ်ႉမၢႆလွင်ႈတေတိူဝ်းၵဵပ်းၶွၼ်ႇၶူဝ်းၵုၼ်ႇ လၢႆလၢႆၸိုင်ႈမိူင်း တႃႇၶၢဝ်းတၢင်း 90 ဝၼ်း။ တွၼ်ႈတႃႇၶူဝ်းၵုၼ်ႇမိူင်းၶႄႇတႄႉ တေတိူဝ်းၵဵပ်းၶွၼ်ႇၵႂႃႇယူႇၼႆ ပိုၼ်ၽၢဝ်ႇဝႆႉၼင်ႇၼႆ။ တီႈၼႂ်းလိူၼ်ဢေႇပရႄႇၼႆႉ တေႃႇၼႄႇ ထရမ်ႉ ပိုၼ်ၽၢဝ်ႇဝႆႉဝႃႈ တေတိူဝ်းၵဵပ်းၶွၼ်ႇၼိူဝ်ၶူဝ်းၵုၼ်ႇၸိုင်ႈမိူင်း ၸိူဝ်းႁူမ်ႈၽၢၵ်ႈၵၢၼ်ၵႃႉၶၢႆ ၸွမ်းၵၼ်တင်းမိူင်းဢမေႇရိၵၢၼ်ႇ လူၺ်ႈဢမ်ႇမိူၼ်ၵၼ်။ လွင်ႈၼႆႉ ႁဵတ်းႁႂ်ႈႁုၼ်ႈၼႂ်းလွၵ်းၵၢတ်ႇ ၵူႈမိူင်းမိူင်း တူၵ်းလူင်းၼႆၶႃႈဢေႃႈ။ ၽွင်းမိူဝ်ႈလၢႆၸိုင်ႈမိူင်း ဢွၼ်ၵၼ်ၼၵ်းၸႂ် လွင်ႈပၵ်းပိူင်မႂ်ႇ ၵဵဝ်ႇလူၺ်ႈၵၢၼ်ၵဵပ်းၶွၼ်ႇမိူင်းဢမေႇရိၵၢၼ်ႇယူႇၼၼ်ႉ တေႃႇၼႄႇ ထရမ်ႉ ၶိုၼ်းပိုၼ်ၽၢဝ်ႇ ၼႂ်းဝၼ်းထီႉ 9 ၼႆႉဝႃႈ တေၵဵပ်းၶွၼ်ႇၶူဝ်းၵုၼ်ႇၼွၵ်ႈမိူင်းၵႂႃႇ မိူၼ်ၵဝ်ႇ 10% ၵူၺ်း။ လွင်ႈတေၵဵပ်းၶွၼ်ႇလိူဝ်ၼၼ်ႉတႄႉ တေၵိုတ်းယင်ႉဝႆႉၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ ယူႇတီႈ တေႃႇၼႄႇ ထရမ်ႉ လၢတ်ႈတီႈသိုဝ်ႇၶၢဝ်ႇ တီႈႁိူၼ်းႁေႃၶၢဝ်ဢမေႇရိၵၢၼ်ႇၼၼ်ႉဝႃႈ ၸိုင်ႈမိူင်းၸိူဝ်းဢမ်ႇတုမ်ႉတွပ်ႇၶိုၼ်း လွင်ႈဢမေႇရိၵၢၼ်ႇ တေတိူဝ်းၵဵပ်းၶွၼ်ႇၼၼ်ႉ ၸင်ႇလႆႈႁပ်ႉၽွၼ်းလီ လွင်ႈၵိုတ်းယင်ႉ 90 ဝၼ်းၼင်ႇၼႆ။ မိူဝ်ႈဢွၼ်တၢင်းၵေႃႈ ယၢမ်ႈပၼ်ၾၢင်ႉဝႆႉဝႃႈ မိူင်းလႂ်တုမ်ႉတွပ်ႇၶိုၼ်းၵေႃႈ တေတိူဝ်းၵဵပ်းၶွၼ်ႇၵႂႃႇသွင်ပုၼ်ႈ ဝႃႈၼင်ႇၼႆၶႃႈဢေႃႈ။ မိူင်းၶႄႇၵေႃႈ ပိုၼ်ၽၢဝ်ႇဝႃႈ တေတိူဝ်းၵဵပ်းၶွၼ်ႇၼိူဝ်ၶူဝ်းၵုၼ်ႇမိူင်းဢမေႇရိၵၢၼ်ႇ 84% ၼႆလႄႈ ဢမေႇရိၵၢၼ်ႇၵေႃႈ ၸင်ႇပိုၼ်ၽၢဝ်ႇဝႃႈ တေတိူဝ်းၵဵပ်းၶွၼ်ႇၼိူဝ်ၶူဝ်းၵုၼ်ႇမိူင်းၶႄႇၵႂႃႇ 125%။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈၶၢၼ်ပၢၵ်ႇ ႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ထတ်းသၢင်လၢတ်ႈဝႃႈ ဢမေႇရိၵၢၼ်ႇ တိူဝ်းၵဵပ်းၶွၼ်ႇၼိူဝ်ၶူဝ်းၵုၼ်ႇမိူင်းၶႄႇၼႆႉ မိူၼ်ၵၼ်တင်းပေႉၵိၼ်ၵၼ်ၵူၺ်း။ ယူႇတီႈမိူင်းၶႄႇ တိုၼ်းတေသၢၼ်ၶတ်း လွင်ႈႁဵတ်းသၢင်ႈဢမေႇရိၵၢၼ်ႇၵႂႃႇ။ သင်ၶႂ်ႈၵႄႈလိတ်ႈလွင်ႈၼႆႉၸိုင် ဢမေႇရိၵၢၼ်ႇ ထုၵ်ႇလီၸႂ်ႉလွၵ်းလၢႆးၽဵင်ႇပဵင်း ၼပ်ႉယမ်ၵၼ်လႄႈ တူၺ်းႁၼ်ပုၼ်ႈသွင်ၸိုင်ႈမိူင်း။ ယူႇတီႈၸုမ်းၵၢၼ်ၵႃႉၶၢႆလူင်လုမ်ႈၾႃႉ WTO ၶၢတ်ႈလၢမ်းဝႃႈ သင်ၸိုင်ႈမိူင်းဢဵၼ်ႁႅင်းပၢႆးမၢၵ်ႈမီးယႂ်ႇလူင် ၼႂ်းလုမ်ႈၾႃႉသွင်မိူင်း သိုပ်ႇမီးလွင်ႈၶဵင်ႈၶႅင်ၵၼ်ၵႂႃႇယူႇၸိုင် ၵႃႈၶၼ်ၵၢၼ်ၵႃႉၶၢႆသွင်ၸိုင်ႈမိူင်း တေယွမ်းလူင်းမႃး 80%၊ ၵိုင်ႇငိုၼ်းဢမေႇရိၵၢၼ်ႇ တေႃႇလႃႇ 466 ပီႇလီႇယၼ်ႇ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေ တေႃႇၼႄႇ ထရမ်ႉ လၢတ်ႈတေၵိုတ်းယင်ႉဝႆႉ လွင်ႈၵဵပ်းၶွၼ်ႇ ၶၢဝ်းတၢင်း 90 ဝၼ်းၼႆႉ လွၵ်းၵၢတ်ႇသႄႇယႃႇ တီႈဢေးသျႃး တင်းပသိၾိၵ်ႉ ၵိုင်ႉၵၢင်ႉ ပုင်ႈၶိုၼ်ႈၵႂႃႇ၊ လွၵ်းၵၢတ်ႇသႄႇယႃႇ တီႈမိူင်းၸပၢၼ်ႇ ပုင်ႈၶိုၼ်ႈ 80%၊ တီႈလွၵ်းၵၢတ်ႇမိူင်းဢမေႇရိၵၢၼ်ႇၵေႃႈ လႆႈၼမ်ႉမျၢတ်ႈၼမ်ႉတွၼ်းၼမ်ႁႅင်း သိုဝ်ႇၶၢဝ်ႇ BBC ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ဢမေႇရိၵၢၼ်ႇ တေတိူဝ်းၵဵပ်းၶွၼ်ႇၶူဝ်းၵုၼ်ႇမိူင်းၶႄႇ 125% ၼၼ်ႉၶႃႈဢေႃႈ။ သိုပ်ႇတူၺ်းထႅင်ႈဝႃႈ ၼႃႈသၢင်းၵျၢၼ်ႇၼႆႉ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ ၶဝ်ႈပႃးၵူၼ်းႁဵတ်းၵၢၼ်မိူင်းၵမ်ႈၽွင်ႈ။ ၼႂ်းဝၼ်းထီႉ 11 ဝၼ်း လိူၼ်ထူၼ်ႈ 4 ပီ 2025 ဝၼ်းႁပ်ႉသၢင်းၵျၢၼ်ႇ ဢမ်ႇၼၼ်ၵေႃႈ ၼႃႈသၢင်းၵျၢၼ်ႇၼႆႉ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈသေလႄႈ ၼႂ်းၵူၼ်းၸိူဝ်းတူၵ်းၶွၵ်ႈ သိုၵ်းမၢၼ်ႈပွႆႇပၼ်ၼၼ်ႉ ပႃးၵူၼ်းႁဵတ်းၵၢၼ်မိူင်းၶဝ်ၵမ်ႈၽွင်ႈၼႆ လႆႈႁူႉၸွမ်းတီႈၸုမ်းၼႅင်ႈသၢၼ်ၵူၼ်းတူၵ်းၶွၵ်ႈၵၢၼ်မိူင်း မိူင်းမၢၼ်ႈ PPNM လၢတ်ႈဝႆႉၼင်ႇၼႆ။ ၼႂ်းဝၼ်းထီႉ 11 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ တီႈၶွၵ်ႈၶင်ဢူးပူဝ်ႇ တိူင်းမၼ်းတလေး တႃႇ 50 ၵေႃႉပၢႆ။ ၼႂ်းၼၼ်ႉ ပႃးၵူၼ်းႁဵတ်းၵၢၼ်မိူင်း တႃႇ 20 ၵေႃႉၼႆ ၽူႈၶဝ်ႈၵေႃႇမတီႇ PPNM ၵူဝ်ႇတႆႉထုၼ်းဢူး လၢတ်ႈၼင်ႇၼႆၶႃႈဢေႃႈ။ မၼ်းၸၢႆးသိုပ်ႇလၢတ်ႈဝႃႈ တီႈၶွၵ်ႈထွင်ႇဢူးပူဝ်ႇၼၼ်ႉ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ 50 ၵေႃႉၶႃႈဢေႃႈ။ လႆႈငိၼ်းဝႃႈတႄႉ ပႃးၵူၼ်းႁဵတ်းၵၢၼ်မိူင်း 20 ၵေႃႉပၢႆ ၵႃႈႁိုဝ်တႄႉတႄႉ ပႆႇႁူႉႁူဝ်ၼပ်ႉမၼ်းလီလႄႈ ပႆႇၸၢင်ႈပိုၼ်ၽၢဝ်ႇၵႂႃႇၶႃႈ လွင်ႈၼႆႉ။ ၶွၵ်ႈဢိၼ်းသဵင်ႇလႄႈ ၶွၵ်ႈတၢင်ႇတီႈတႄႉၵေႃႈ ပႆႇလႆႈလွင်ႈၵပ်းသိုပ်ႇၵႃႈ တေႃႇထိုင်ယၢမ်းလဵဝ်။ ၵူၼ်းႁဵတ်းၵၢၼ်မိူင်း ပႃးယိင်းလၢႆၵေႃႉ ၸၢႆးလၢႆၵေႃႉၼႆ တိုၵ်ႉၸႅတ်ႈထတ်းတူၺ်းယူႇၶႃႈ ဝႃႈၼင်ႇၼႆၶႃႈဢေႃႈ။ ၼင်ႇၼၼ်ယဝ်ႉ တီႈၶွၵ်ႈဢိၼ်းသဵင်ႇၼၼ်ႉၵေႃႈ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈၵမ်ႈၽွင်ႈၼႆ လႆႈငိၼ်းၶၢဝ်ႇၼင်ႇၼႆသေတႃႉၵေႃႈ ႁူဝ်ၼပ်ႉၵူၼ်းလွတ်ႈဢွၵ်ႇမႃး မီးလၢႆၵေႃႉတႄႉတႄႉ ပႆႇလႆႈႁူႉၸွမ်း။ လိူဝ်ၼၼ်ႉၵေႃႈ ၸဝ်ႈႁူင်းၵၢၼ်ပၢႆးမၢၵ်ႈမီး ဢၼ်ပဵၼ်ဢႄႇတိၼ်ႇ ဢူးၶျိတ်ႉၶၢႆႇ ဢူးသေႇတီႇႁႃႉ လႄႈ ၸဝ်ႈႁူင်းၵၢၼ်ၼမ်ႉမၼ်းၵမ်ႈၽွင်ႈတႄႉၵေႃႈ လွတ်ႈဢွၵ်ႇမႃးယဝ်ႉၼႆၶႃႈဢေႃႈ။ ဢၼ်ပဵၼ်ဢႄႇတိၼ်ႇ ဢူးၶျိတ်ႉၶၢႆႇၼႆႉ ၼႂ်းပီ 2022 ၼၼ်ႉ သိုၵ်းမၢၼ်ႈမၢပ်ႇၼႄး ယွၼ်ႉၵၢၼ်ၵဵပ်းၶွၼ်ႇ တီႈႁူင်းၸၢၵ်ႈထၢတ်ႈၼမ်ႉဢုၼ်ႇ တီႈၼႂ်းၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းသေလႄႈ တီႉၺွပ်းယိုတ်းၶွၵ်ႈဝႆႉ တေႃႇထိုင်ယၢမ်းလဵဝ် ၸင်ႇပွႆႇပၼ် ၼႂ်းဝၼ်းထီႉ 11 လိူၼ်ထူၼ်ႈ 4 ၼႆႉ။ တေႃႇထိုင်ယၢမ်းလဵဝ် ၵူၼ်းဢၼ်လွတ်ႈဢွၵ်ႇမႃး ၼႂ်းၶွၵ်ႈၶင် တၢင်းမိူင်းမၢၼ်ႈပတ်းပိုၼ်ႉၸိုင် ႁူဝ်ၼပ်ႉၵူၼ်းမီးၵႃႈႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ပႆႇလႆႈႁူႉၸွမ်း မီးလၢႆၵေႃႉ မီးလၢႆပၢၵ်ႇ ဢၼ်ဝႃႈၼၼ်ႉ ယင်းပႆႇလႆႈႁူႉၶေႃႈမုၼ်းမၼ်း တႅတ်ႈတႅတ်ႈတေႃးတေႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၶႃႈဢေႃႈ။ ၶၢဝ်ႇႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ၽူႈႁပ်ႉထွမ်ႇငိၼ်းသဵင်ႁဝ်းၶႃႈ မီးၶေႃႈပၼ်တၢင်းႁၼ်ထိုင်ၸိူင်ႉႁိုဝ် ပၼ်ဝႆႉတီႈၶွမ်းမႅၼ်ႉလႆႈယူႇ။ လႄႈတင်းထႅင်ႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ႁဝ်းၶႃႈမီးၶၢဝ်ႇငၢဝ်းၶိုတ်းတၼ်း လႄႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တေမႃးတၢင်ႇထိုင်ပၼ်ၵႂႃႇယူႇ ၵူႈမိူဝ်ႈၵူႈဝၼ်း။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။